ႁူႉပွင်ႇလွင်ႈဢမ်ႇၶႅင်ႁႅင်း ႁႂ်ႈၵူၼ်းဢမ်ႇၶႅင်ႁႅင်းလၢႆသႅၼ်း ပေႃးတေၶဝ်ႈတၢင်းတိုဝ်း။ မႂ်ႇသုင်ၶႃႈ ၶႅၼ်းတေႃႈပႂ်ႉပၼ်ႁႅင်းငဝ်းႁၢင်ႈသဵင်ႁူဝ်ၼႆႉ တေႃႇပေႃးသုတ်းသေၵမ်းၶႃႈ။ သင်ႁဝ်းၶႃႈ ႁဵတ်းပၼ်ၵူၼ်းဢမ်ႇၶႅင်ႁႅင်း ႁႂ်ႈၶဝ်ႈတၢင်းတိုဝ်းၼႆၸိုင် ဢမ်ႇၸႂ်ႈဝႃႈ ဢီးလူသေႁဵတ်းပၼ် ႁႂ်ႈလႆႈႁပ်ႉတိုဝ်ႉတၢင်းလီလိူဝ်လႄႈ ႁဵတ်းၵေႃႈဢမ်ႇၸႂ်ႈ။ တီႈတႄႉႁဝ်းၶႃႈၼႆႉ လူဝ်ႇမေႃပွင်ႇၸႂ်ယွမ်းႁပ်ႉ ဢၼ်တၵ်းမၵ်းႁႄႉႁၢမ်ႈသီးဝႆႉ ၵူၼ်းဢမ်ႇၶႅင်ႁႅင်းၶဝ် ပၵ်းပႅတ်ႈဝႆႉၸိူဝ်းၼၼ်ႉၵူၺ်း။ တီႈငဝ်းႁၢင်ႈသဵင်ၼႆႉ တေသပ်းလႅင်းၼႄပၼ် ႁႂ်ႈပွင်ႇၸႂ်ပိုၼ်ႉထၢၼ် လွင်ႈဢမ်ႇၶႅင်ႁႅင်းလႄႈ လွင်ႈၸုတ်ႈယွမ်းၵႂႃႇၼႆၶႃႈဢေႃႈ။ လိူဝ်ၼၼ်ႉ လွင်ႈဢမ်ႇၶႅင်ႁႅင်းၼႆႉ မီးသႅၼ်းသင်လၢႆလၢႆ ၸူဝ်ႈပၢၼ်ႁဝ်းၶႃႈၵူႈဝၼ်းၼႆႉ သမ်ႉလႆႈႁူပ်ႉထူပ်းသင် ဢၼ်လႆႈသမ်ႉပဵၼ်လွင်ႈႁၢမ်ႈသီးၼႆ တေလႆႈႁူႉၵႂႃႇပႃးၸွမ်းယဝ်ႉ။ သင်လႆႈတူၺ်းငဝ်းႁၢင်ႈသဵင်ယဝ်ႉၼႆ တေပွင်ႇၸႂ်လွင်ႈၽႅၼ်ၵၢၼ် ၵၢၼ်ၸွႆႈၸွင်ႇၸေးလႄႈ လွင်ႈလူင်းပိုၼ်ႉတီႈၼၼ်ႉ တေႁဵတ်းႁိုဝ်ႁႂ်ႈပေႃးမီးလွင်ႈၽဵင်ႇပဵင်း တႃႇၵူၼ်းဢမ်ႇၶႅင်ႁႅင်းၶဝ် ၶဝ်ႈပႃးႁဵတ်းသၢင်ႈၸွမ်းၼၼ်ႉၵေႃႈ တေပွင်ႇၸႂ်မႃးၸွမ်းၶႃႈဢေႃႈ။ လဵပ်ႈႁဵၼ်းလၢႆးတၢင်းၸိူဝ်းၼႆႉသေ တေႁဵတ်းသင်ပၼ်လႆႈ လူၺ်ႈတီႈဢမ်ႇမီးၽႂ်လုတ်ႈႁၢမ်းၼၼ်ႉယူႇ။ ၵူၼ်းဢမ်ႇၶႅင်ႁႅင်းလႄႈ လွင်ႈဢမ်ႇၶႅင်ႁႅင်း ယွၼ်ႉၽၢင်ႁၢင်ႈ လွင်ႈၸုတ်ႈယွမ်း ၵူၼ်းၵေႃႉၼိုင်ႈတင်းၵေႃႉၼိုင်ႈၼႆႉ မၼ်းဢမ်ႇမိူၼ်ၵၼ်။ ငဝ်းလၢႆးဢၼ်လႆႈတူဝ်ထူပ်းၵူၼ်းဢမ်ႇၶႅင်ႁႅင်းၵေႃႉၼိုင်ႈလႄႈ ၵေႃႉၼိုင်ႈၵေႃႈ ပႅၵ်ႇပိူင်ႈၵၼ်ယဝ်ႉ။ မၢင်ၸိူဝ်းၵေႃႈ ပဵၼ်လွင်ႈဢမ်ႇၶႅင်ႁႅင်း ဢၼ်ၵိုၵ်းပႃး၊ မၢင်ၸိူဝ်းသမ်ႉ ယွၼ်ႉၺႃးၽေးၵိုင်ႉၵၢင်ႉသေလွင်ႈလွင်ႈ။ ဢမ်ႇၼၼ် တၢင်းပဵၼ်လႄႈ ငဝ်းလၢႆးပၢႆးယူႇလီသေ ၸင်ႇပဵၼ်ၵူၼ်းဢမ်ႇၶႅင်ႁႅင်းမႃး။ ယွၼ်ႉငဝ်းလၢႆးသေလွင်ႈလွင်ႈလႄႈ ႁဵတ်းႁႂ်ႈတူဝ်ၶိင်းဢမ်ႇမီးႁႅင်းသေ လႆႈၼင်ႈလေႃႉတၢင်ႇ လႆႈၸႂ်ႉမႆႉတဝ်ႉၶႅၼ်သေဢၼ်ဢၼ် တႃႇတေတူင်ႉၼိုင်ၵႂႃႇမႃး ၶၢဝ်းယၢမ်းႁိုင်ၼၼ်ႉၵေႃႈ မီးလွင်ႈယၢပ်ႇလႄႈ ပဵၼ်ၵူၼ်းတူဝ်ၶိင်းဢမ်ႇၶႅင်ႁႅင်းၼႆၵေႃႈဝႃႈလႆႈ။ ၵူၼ်းဢၼ်ႁူၺ်ႇတႃတူၺ်းသင်ဢမ်ႇႁၼ်၊ ၵူၼ်းဢၼ်သၢႆတႃႁၼ်လႆႈဢိတ်းဢီႈလႄႈ ၵူၼ်းဢၼ်သၢႆတႃဢူၼ်ႈဢွၼ်ႇၸိူဝ်းၼႆႉ ႁွင်ႉလႆႈဝႃႈ ပဵၼ်ၵူၼ်းသၢႆတႃဢမ်ႇၶႅင်ႁႅင်း။ ၵူၼ်းၸိူဝ်းမီး Down syndrome, autism, ADHD ၸိူဝ်းၼႆႉ ဢိၵ်ႇပႃးၵူၼ်းမီးလွင်ႈၸုတ်ႈယွမ်း ႁႅင်းၺၢၼ်ႇၸိူဝ်းၼႆႉ ပႃးၼႂ်းသဵၼ်ႈၵူၼ်းဢွၵ်းဢေႃဢမ်ႇၶႅင်ႁႅင်းၼႆယဝ်ႉ။ ၵူၼ်းဢၼ်ၵၢၼ်ထွမ်ႇသဵင်ယုပ်ႈယွမ်း ဢၼ်ဢမ်ႇလႆႈငိၼ်းသဵင်သင်ၼၼ်ႉ ၵွပ်ႈၵိူတ်ႇၵိုၵ်းပႃးယဝ်ႉလႄႈ ယၢပ်ႇၽိုတ်ႇတႃႇလၢတ်ႈၵႂၢမ်း ထိုင်တီႈလႆႈတူင်ႉၼႄပိူင်ႁၢင်ႈတိၼ်မိုဝ်းၼၼ်ႉ ပဵၼ်ၵူၼ်းႁူဢမ်ႇၶႅင်ႁႅင်းယဝ်ႉ။ ၵူၼ်းဢမ်ႇၶႅင်ႁႅင်း ၸိူဝ်းမီးၶေႃႈၸုတ်ႈယွမ်းၼမ်လိူဝ်သေၼႆႉၵေႃႈမီးယူႇ။ ပေႃးႁူပ်ႉႁုပ်ႈသေလၢတ်ႈၼႆၸိုင် ၵိူတ်ႇၵိုၵ်းပႃးႁိုဝ် ဢမ်ႇၸႂ်ႈလွင်ႈၵိူတ်ႇၵိုၵ်းပႃးၵေႃႈယဝ်ႉ တူၼ်ႈတူဝ်ၶိင်း သၢႆတႃ ၵႂၢမ်းလၢတ်ႈ ဢဵၼ်ႁူ ပၢႆးႁူႉပၢႆးၸႂ် လွင်ႈဝူၼ်ႉၶႆႈၸႂ် လွင်ႈႁပ်ႉႁူႉၸိူဝ်းၼႆႉ ပေႃးၶုၺ်ႉႁၼ်ဝႃႈ ႁႅင်းၸုတ်ႈယွမ်းဝႆႉၼိုင်ႈဢၼ် ဢမ်ႇၼၼ် ၼမ်သေၼိုင်ႈဢၼ်ၼႆ ႁွင်ႉလႆႈဝႃႈ ပဵၼ်ၵူၼ်းဢမ်ႇၶႅင်ႁႅင်းယဝ်ႉ။ လွင်ႈဢမ်ႇၶႅင်ႁႅင်းဢၼ်ဝႃႈၼႆႉ ဢိင်ၼိူဝ်ၵူၼ်းဢမ်ႇၶႅင်ႁႅင်း ၼႂ်းတူင်ႇဝူင်း မၵ်းမၼ်ႈႁၢင်ႈၽၢင်ၸိူဝ်းၼႆႉသေ ယွၼ်ႉလွင်ႈႁႄႉႁၢမ်ႈ လွင်ႈတၢင်းႁၼ်ထိုင် ဢၼ်ဝႆႉဝၢင်းၸႂ်လႄႈ တီႈမုၵ်ႉၸုမ်းတူင်ႇဝူင်းၵူၼ်းၶဝ်ၵေႃႈ ပဵၼ်ဝႆႉငဝ်းလၢႆး ဢၼ်ဢမ်ႇၸၢင်ႈလႆႈတူင်ႉၼိုင်တဵမ်ထူၼ်ႈၼႆယဝ်ႉ။ တီႈတူဝ်ၶိင်းမီးလွင်ႈၸုတ်ႈယွမ်းၼႆသေတႃႉ ဢမ်ႇပဵၼ်မႃးလွင်ႈဢမ်ႇၶႅင်ႁႅင်းၼင်ႇၵဝ်ႇ။ လွင်ႈၸုတ်ႈယွမ်းလႄႈ လွင်ႈႁၢမ်ႈသီးၼႆႉ ပေႃးပဵၼ်မႃးတင်းသွင်ၸိုင် ၸင်ႇပဵၼ်လွင်ႈဢမ်ႇၶႅင်ႁႅင်း။ ယူႇတီႈၵူၼ်းဢမ်ႇၶႅင်ႁႅင်းသေ သင်ဢမ်ႇလႆႈၶဝ်ႈႁူမ်ႈၽဵင်ႇပဵင်း မိူၼ်ၵူၼ်းၼႂ်းတူင်ႇဝူင်းလႄႈ ၵူၼ်းတၢင်းၼွၵ်ႈၸိုင် ၸၢင်ႈပဵၼ်မႃးလွင်ႈၸုတ်ႈယွမ်း ထႅင်ႈလၢႆးၼိုင်ႈ ဢမ်ႇမီးၼမ်ႉၵတ်ႉႁဵတ်းသင်လႆႈၼၼ်ႉယဝ်ႉ။ လွင်ႈႁၢမ်ႈသီး လွင်ႈႁၢမ်ႈသီးဢၼ်ဝႃႈၼၼ်ႉ လုၵ်ႉဢဝ်တီႈတူင်ႇၵူၼ်းသေ တင်ႈၸႂ်ႁိုဝ်ဢမ်ႇတင်ႈၸႂ်သေၵေႃႈယဝ်ႉ မၼ်းႁဵတ်းႁႂ်ႈၵူၼ်းဢမ်ႇၶႅင်ႁႅင်းၶဝ် ဢမ်ႇၸၢင်ႈၶဝ်ႈႁူမ်ႈၸွမ်းလႄႈ မိူၼ်တင်းပၢၵ်ႈပႅတ်ႈဝႆႉယဝ်ႉ။ ဢွင်ႈတီႈႁူင်းၵေႃႇၵႆႇ ဢၼ်ၵဵဝ်ႇၵူၼ်းတင်းၼမ် ၵဵဝ်ႇလူၺ်ႈလွင်ႈ ၵၢၼ်တေႃႉသူင်ႇတႃႇၵူၼ်းတင်းၼမ်ၵေႃႈ ဢမ်ႇမီးလွင်ႈငၢႆႈလူမ်ၸႂ်။ သင်ပဵၼ်ငဝ်းလၢႆးၸိူင်ႉၼၼ်ၸိုင် ႁွင်ႉဝႃႈ မီးလွင်ႈႁၢမ်ႈသီးၾၢႆႇပၢႆးတူဝ်။ တူဝ်ယၢင်ႇ မၼ်းဢမ်ႇႁႂ်ႈမီးလွင်ႈငၢႆႈလူမ်ၸႂ် တႃႇသဵၼ်ႈတၢင်းလေႃႉၼင်ႈ ပေႃးပဵၼ်တႃႇၵူၼ်းႁူဢမ်ႇၶႅင်ႁႅင်းၶဝ် ႁွတ်ႈထိုင်တီႈတႃႈလူတ်ႉၵႃးၵူၼ်းၼမ်ၸိုင် ဢမ်ႇမီးပိူင်ၵၢၼ် ဢၼ်သပ်းၸႅင်ႈပၢႆးၼႄထႅဝ်လိၵ်ႈၸိူဝ်းၼႆႉ။ လွင်ႈလၢတ်ႈၸႃလူၺ်ႈ လၢႆးတၢင်းဢမ်ႇလီၼိူဝ်ၵူၼ်းဢမ်ႇၶႅင်ႁႅင်း လွင်ႈႁဵတ်းသၢင်ႈၼႆႉ ႁဵတ်းႁႂ်ႈပဵၼ်လွင်ႈႁၢမ်ႈသီးၼိူဝ် လွင်ႈၸႂ်ႁပ်ႉၶၢမ်ႇၵူၺ်းယဝ်ႉ။ တူဝ်ယၢင်ႇမၼ်း ယၵ်ႉယဵမ်ႈတူၺ်း ၵူၼ်းဢမ်ႇၶႅင်ႁႅင်းၶဝ် မိူၼ်လွင်ႈဢီးလူ လီဢၢႆ ဝူတ်ႈၵၢမ်ႇ ၸိူဝ်းၼႆႉယဝ်ႉ။ လွင်ႈသုၼ်ႇလႆႈပိုၼ်ႉထၢၼ်ၼႆႉ တႃႇၵူၼ်းဢမ်ႇၶႅင်ႁႅင်းတႄႉ ဢမ်ႇလႆႈမိူၼ်ၵူၼ်းၵူႈၵေႃႉ။ ၵၢၼ်ၸွႆႈၸွင်ႇၸေး တႃႇၵူၼ်းတင်းၼမ်ၼၼ်ႉၵေႃႈ ၵူၼ်းဢမ်ႇၶႅင်ႁႅင်းၶဝ် တေလႆႈယိုၼ်ႈႁပ်ႉၼၼ်ႉ တိုၵ်ႉမီးလွင်ႈယၢပ်ႇယူႇ။ မိူၼ်ၼင်ႇ ၼႂ်းၵၢၼ်သွၼ်ပၢႆးပိင်ႇၺႃႇၸိူဝ်းၼႆႉၵေႃႈ ဢမ်ႇပႆႇမီးလွင်ႈၽဵင်ႇပဵင်း။ ပေႃးမႃးတူၺ်းၼႂ်းတွၼ်ႈၵၢၼ်ႁပ်ႉသူင်ႇၸိူဝ်းၼႆႉၵေႃႈ တေဢမ်ႇပႆႇမီးလွင်ႈငၢႆႈလူမ်ၸႂ်သင်။ လွင်ႈၸိူဝ်းၼႆႉၼႆႉ တႃႇၵူၼ်းဢမ်ႇၶႅင်ႁႅင်းၶဝ်တႄႉ ပဵၼ်လွင်ႈႁႄႉႁၢမ်ႈ ၼႂ်းမူႇပိူင် ဢၼ်တိုၵ်ႉလႆႈႁူပ်ႉထူပ်းၼၼ်ႉယဝ်ႉ။ မိူဝ်ႈပိုၼ်ၽႄႈၶေႃႈမုၼ်းၶၢဝ်ႇသၢၼ်ၼၼ်ႉ ၵူၼ်းဢမ်ႇၶႅင်ႁႅင်းၶဝ် ဢမ်ႇႁပ်ႉႁူႉလႆႈငၢႆႈလူမ်ၼၼ်ႉလႄႈ ၼႆႉၵေႃႈလႆႈဝႃႈ ပႃးၼႂ်းငဝ်းလၢႆး ၵၢၼ်ၵပ်းသိုပ်ႇ ပဵၼ်လွင်ႈႁၢမ်ႈသီးဝႆႉယဝ်ႉ။ တူဝ်ယၢင်ႇမၼ်း ၶေႃႈမုၼ်းၶၢဝ်ႇသၢၼ် လွင်ႈၽေးသၽႃႇဝ လူမ်းလႅင်ႉ ဢိင်ႇသၼ်ႇ ၼမ်ႉထူမ်ႈၼမ်ႉၼွင်းၸိူဝ်းၼႆႉ တႃႇၵူၼ်းႁူဢမ်ႇၶႅင်ႁႅင်းၶဝ် ၸၢင်ႈတေႁူႉမႃးလႆႈၼၼ်ႉ ဢၼ်တူင်ႉၼႄပိူင်ၽၢင်ႁၢင်ႈမိုဝ်းသေ သပ်းလႅင်းၼႄၼၼ်ႉၵေႃႈ ဢမ်ႇမီး။ တွၼ်ႈတႃႇၵူၼ်းဢၼ်သၢႆတႃဢူၼ်ႈဢွၼ်ႇ တေႁူႉလႆႈၸႅင်ႈလႅင်းၼၼ်ႉ ၵၢၼ်ထွမ်ႇသဵင်သေ ပိုၼ်ၽႄႈပၼ်ၵေႃႈ ဢမ်ႇမီးၼၼ်ႉယဝ်ႉ။ ယွၼ်ႉလွင်ႈၸိူဝ်းၼႆႉသေ တႃႇၵူၼ်းဢမ်ႇၶႅင်ႁႅင်းၶဝ် ဢမ်ႇမီးလွင်ႈၽဵင်ႇပဵင်း ၼႂ်းတူင်ႇၵူၼ်းလႆႈတဵမ်ထူၼ်ႈလႄႈ ၸင်ႇပဵၼ်မႃးတၢင်းယၢပ်ႇၽိုတ်ႇ လွင်ႈၶဵင်ႇတႃႉၸိူဝ်းၼႆႉယဝ်ႉ။ တႃႇၵူၼ်းဢမ်ႇၶႅင်ႁႅင်းၶဝ် ၵႂႃႇမႃးယူႇသဝ်းလႆႈငၢႆႈလူမ်။ တႃႇၵူၼ်းဢမ်ႇၶႅင်ႁႅင်းၶဝ် တေမီးလွင်ႈယူႇသၢင်ႈၵိၼ်သဝ်း ၵႂႃႇမႃးၸႂ်ႉတိုဝ်းလႆႈငၢႆႈလူမ်ၸႂ်ၼၼ်ႉၵေႃႈ တိုၵ်ႉလႆႈႁူပ်ႉပၼ်ႁႃဝႆႉတင်းၼမ်။ တႃႇၵႄႈလိတ်ႈလွင်ႈပၼ်ႁႃ လွင်ႈယၢပ်ႇၽိုတ်ႇၸိူဝ်းၼႆႉၼႆၸိုင် ဢွင်ႈတီႈႁူင်းၵေႃႇၵႆႇ ဢၼ်ၵဵဝ်ႇၵူၼ်းတင်းၼမ်ၼၼ်ႉ လႅၵ်ႈလၢႆႈႁဵတ်းပႃး တႃႇၵူၼ်းဢမ်ႇၶႅင်ႁႅင်းၶဝ်ၵေႃႈ ပေႃးတေၸႂ်ႉတိုဝ်းလႆႈငၢႆႈ။ တႃႇႁႂ်ႈမီးလွင်ႈၵႂႃႇမႃးငၢႆႈလူမ်ၼၼ်ႉ ၸႂ်ႉတိုဝ်းၶိူင်ႈၸၢၵ်ႈ တႃႇၵမ်ႉထႅမ်သေ လူဝ်ႇတိုတ်ႉၸၼ် ဝႅပ်ႇယၢင်ႇပၢႆးၸၢင်ႈ ႁူင်းၵေႃႇၵႆႇၸိူဝ်းၼႆႉပႃးယဝ်ႉ။ လူတ်ႉၵႃးဢၼ်တေႃႉသူင်ႇၵူၼ်းတင်းၼမ်ၼၼ်ႉၵေႃႈ ႁၢင်ႈႁႅၼ်းပၼ်ပႃး တႃႇႁႂ်ႈၵူၼ်းဢမ်ႇၶႅင်ႁႅင်းၶဝ် တေၶီႇၵႂႃႇလႆႈၸွမ်း လႆႈငၢႆႈလူမ်ၸႂ်။ တူဝ်ယၢင်ႇ သင်ပဵၼ်ၵူၼ်းၸႂ်ႉလေႃႉၼင်ႈၵေႃႈ ႁၢင်ႈႁႅၼ်းဝႆႉပၼ်ပႃး တႃႇႁႂ်ႈမီးလွင်ႈငၢႆႈလူမ်ၸႂ် ၽွင်းတေၶိုၼ်ႈလူတ်ႉၵႃး။ တႃႇၵူၼ်းသၢႆတႃဢမ်ႇၶႅင်ႁႅင်းသမ်ႉ ႁႂ်ႈမီးၶိူင်ႈၸၢၵ်ႈဢွၵ်ႇသဵင် ဢမ်ႇၼၼ် ပေႃးတေထိုင်ပဝ်ႉမၢႆၸိုင် မီးပိူင်ၵၢၼ်သပ်းၸႅင်ႈပၢႆးၼႄ တၢင်းထႅဝ်လိၵ်ႈၼႆယဝ်ႉ။ ပဝ်ႉၾႆးတၢင်းၶႂၢႆႇ သဵၼ်ႈတၢင်းမႃႉလၢႆး သဵၼ်ႈတၢင်းငွၵ်း တၢင်းၶိုၼ်ႈတၢင်းလူင်းၸိူဝ်းၼႆႉ ႁႂ်ႈပဵၼ်တၢင်းၵမ်ႉၸွႆႈ ၵူၼ်းဢမ်ႇၶႅင်ႁႅင်းၼၼ်ႉၵေႃႈ လူဝ်ႇမီးပႃး မိတ်ႈမၢႆ ၶိူင်ႈပၼ်သဵင် တႃႇပၼ်ၾၢင်ႉၸိူဝ်းၼႆႉၵေႃႈ လူဝ်ႇႁၢင်ႈႁႅၼ်းဝႆႉပၼ်ပႃးယဝ်ႉ။ ၽိုၼ်လိၵ်ႈၽိုၼ်လၢႆး မိူၼ်ၼင်ႇတီႈႁူင်းလိၵ်ႈလၢႆး လုမ်းၸိူဝ်းၼၼ်ႉ လူဝ်ႇဝူၼ်ႉၶႆႈႁဵတ်းသၢင်ႈ ႁႂ်ႈၵူၼ်းဢမ်ႇၶႅင်ႁႅင်း ယိုၼ်းထိုင်လႆႈ။ တူဝ်ယၢင်ႇ ႁၢင်ႈႁႅၼ်းပၼ် ၽိုၼ်ၶႅပ်းႁၢင်ႈ ပပ်ႉလိၵ်ႈဢၼ်ဢွၵ်ႇသဵင် ၸိူဝ်းၼႆႉၼႆယဝ်ႉ။ လွင်ႈၵပ်းသိုပ်ႇၵပ်းသၢၼ် ၶၢဝ်ႇငၢဝ်းလႄႈ ၶၵ်ႉတွၼ်ႈၵၢၼ်ပွင်ၶၢဝ်ႇၸိူဝ်းၼႆႉၵေႃႈ လူဝ်ႇႁၢင်ႈႁႅၼ်းပၼ်ပႃး တႃႇၵူၼ်းဢမ်ႇၶႅင်ႁႅင်းၶဝ် တေၸႂ်ႉတိုဝ်းလႆႈငၢႆႈလူမ်ၸႂ်။ တူဝ်ယၢင်ႇ လုမ်းလူင်ပွင်ၸိုင်ႈ ၵၢၼ်ၸွင်ႇၸေး ဝႅပ်ႉသၢႆႉ ဢႅပ်ႉပလီႇၶေးသျိၼ်း ၸိူဝ်းၼႆႉ ႁႂ်ႈၵူၼ်းသၢႆတႃဢူၼ်ႈဢွၼ်ႇၶဝ် ပေႃးတေၸႂ်ႉတိုဝ်းလႆႈ သၶရိၼ်ႇရီႇတႃႇ ၵူႈသႅၼ်းသႅၼ်း ႁႂ်ႈပေႃးလွင်ႈၵိုင်ႇငၢမ်ႇၸိူဝ်းၼႆႉၵေႃႈ ဢမ်ႇပေႃးသူႈမီး။ တႃႇႁႂ်ႈၼႂ်းတူင်ႇဝူင်းႁဝ်းၶႃႈ တေဢမ်ႇမီးလွင်ႈႁၢမ်ႈသီးၼၼ်ႉ ႁဝ်းမႃးမူၼ်ႉမႄးလႅၵ်ႈလၢႆႈပၼ် တႃႇၵူၼ်းဢမ်ႇၶႅင်ႁႅင်းၶဝ်ၵူၺ်းဢမ်ႇၵႃး တႃႇၵူၼ်းဢႃႇယုယႂ်ႇ ၵူၼ်းပၢႆးယူႇလီဢမ်ႇၶႅမ်ႉ မႄႈပႃးတွင်ႉ လုၵ်ႈဢွၼ်ႇလဵၵ်ႉၸိူဝ်းၼႆႉၵေႃႈ တေမီးလွင်ႈႁူမ်ႇလူမ်ႈပႃးလႄႈ ၽွၼ်းလီတႃႇၵူႈၵေႃႉၼၼ်ႉ တူင်ႇဝူင်းၵူၼ်းတင်းမူတ်း ႁူမ်ႈပႃးတင်းသဵင်ႈ ၸင်ႇတေၶိုင်ပွင်ၵႂႃႇလႆႈၼႆယဝ်ႉ။